မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 17 လိူၼ်ထူၼ်ႈထီႉ 6 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေးႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လီဢီးလူၼႆၵေႃႈ ဝႃႈလႆႈၼႆၶႃႈၼႃႇ ပီႈၼွင်ႉၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၶႃႈၼႆႉ ၵိူတ်ႇမႃးၵေႃႉၼိုင်ႈလႄႈၵေႃႉၼိုင်ႈ မၼ်းၵေႃႈဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၼႆႉၵေႃႈ မီးၼၢင်းယိင်းၵေႃႉၼိုင်ႈ တိုၵ်ႉမီးဢႃႇယု 23 ၼႆၶႃႈၼေႃႈ၊ မီးဢႃႇယု 23 ၼႆၶႃႈ။ မၼ်းၼၢင်းၼႆႉ ၶီႈငဝ်မွင်ႈၸႂ် ဝူၼ်ႉသင်ၵေႃႈဢမ်ႇပွင်ႇၼႆသေလႄႈ ဝႅၼ်တူၵ်းၼမ်ႉပိင်းၶႃႈ ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ပီႈၼွင်ႉၶႃႈ ဢၼ်ၼႆႉၵေႃႈ ပဵၼ်မိူဝ်ႈၼႆႉၵူၺ်းၶႃႈၼႃႇ။ ၸဵမ်မိူဝ်ႈၸဝ်ႉၼႆႉၶႃႈၵေႃႈ ပၵ်းတႃတူၺ်း တီႈသိုဝ်ႇၶၢဝ်ႇၵဵင်းမႂ်ႇၶႃႈၼေႃႈ၊ ပိူၼ်ႈၵေႃႈပၵ်းတႃတူၺ်း လွင်ႈဝႃႈမီးၼၢင်းယိင်းၶႃႈၼေႃႈ ၸိုဝ်ႈႁွင်ႉဝႃႈ ၼွင်ႉၼိမ်ၼႆဝႃႈၼႃႇ ဢႃႇယုလႆႈ 23 ပီၶႃႈ။ မၼ်းၼၢင်းၼႆႉ ပဵၼ်ဝႆႉတၢင်းပဵၼ်ၶီႈငဝ်မွင်ႈၸႂ်ၼႆၶႃႈၼေႃႈ။ ဝၢႆးသေလႆႈႁပ်ႉႁူႉဝႃႈ မၼ်းၼၢင်းၼႆႉ ႁၢႆဢွၵ်ႇႁိူၼ်းၵႂႃႇ မိူဝ်ႈၶမ်ႈဝၼ်းထီႉ 16 ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ ၵႂႃႇတီႈၶူဝ်ၼမ်ႉပိင်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇၸဝ်ႈၼႃႈတီႈ တီႈဢိူင်ႇပႃႇလႅတ်ႇၶႃႈၼေႃႈ ႁူမ်ႈပႃးထိုင်ၸဝ်ႈၼႃႈတီႈၾၢႆႇလုၺ်းၼမ်ႉၶႃႈ လႆႈဢွၼ်ၵၼ်ၸူမ်းႁႃမၼ်းၼၢင်းၶႃႈၼေႃႈ။ မၼ်းၼၢင်းၼႆႉ ၸိုဝ်ႈတႄႉႁွင်ႉဝႃႈ ၼၢင်းသၢဝ်ၼိတ်ႉၶျႃႇရီႇ ၸိုဝ်ႈလဵၼ်ႈႁွင်ႉဝႃႈ ၼွင်ႉၼိမ် ဢႃႇယုလႆႈ 23 ပီ ၼွင်ႉမိၼ်ၼႆၶႃႈၼေႃႈ ယွၼ်းၼမ်ၶႃႈ။ ၸိုဝ်ႈလဵၼ်ႈႁွင်ႉဝႃႈ ၼွင်ႉမိၼ် ဢႃႇယုလႆႈ 23 ပီၼႆၶႃႈ။ မၼ်းၼၢင်းၼႆႉ ႁၢႆဢွၵ်ႇႁိူၼ်းၵႂႃႇ ၸဵမ်မိူဝ်ႈၶမ်ႈဝႃး ဝၼ်းထီႉ 16 လိူၼ်ထူၼ်ႈထီႉ 6 ၼႆၶႃႈ။ ႁဵတ်းႁႂ်ႈယၢတ်ႈပီႈၼွင်ႉလႄႈ ၵူၼ်းၼႂ်းႁေႃၼႃႈႁေႃတေႃႇႁိူၼ်းၼႆႉ ဢွၼ်ၵၼ်မႆႈဢူၵ်းမႆႈၸႂ် ႁႅဝ်ၵေႃႈ ၸွမ်းႁႃမၼ်းၼၢင်းၼႆၶႃႈၼေႃႈ။ ႁႅဝ်ၵေႃႈ ႁူပ်ႉထူပ်းႁၼ်ပႃးမၼ်းၼၢင်းၼႆႉ တႅမ်ႈၶေႃႈၵႂၢမ်း ႁႅဝ်ၵေႃႈ တၢင်ႇၶိုၼ်ႈတီႈၼိူဝ် ၾဵတ်ႉသ်ပုၵ်ႉ သုၼ်ႇတူဝ်ၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၼႆႉၵေႃႈ တႅမ်ႈလွင်ႈၽဝၸၢတ်ႈပၢၼ်ဢွၼ်ႇမၼ်းၼၢင်း ပေႃးယဝ်ႉၵေႃႈ မိူၼ်ၸိူင်ႉဝႃႈ ပဵၼ်ၽိုၼ်လိၵ်ႈ မိူၼ်ၼင်ႇဝႃႈ တေယွၼ်းၵႂႃႇယဝ်ႉ သင်သင်ယဝ်ႉ ႁဵတ်းၸိူင်ႉၼႆၶႃႈ။ ႁႅဝ်ၵေႃႈ မၼ်းၼၢင်းၵေႃႈ ႁၢႆတူဝ်ၵႂႃႇ ႁဵတ်းၸိူင်ႉၼႆ ၵေႃႈႁဵတ်းႁႂ်ႈၵူၼ်းတီႈႁိူၼ်း ယၢတ်ႈပီႈၼွင်ႉၼႆႉ မႆႈၸႂ် တႄႉမႆႈၸႂ်ဝႆႉၼႆ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ မီးၵူၼ်းႁူပ်ႉထူပ်းႁၼ်ၼၢင်းယိင်းၵေႃႉၼိုင်ႈၶႃႈ တီႈၶူဝ်ပႃႇလႅတ်ႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၼႆၶႃႈဢေႃႈ။ ယဝ်ႉၵေႃႈ ၶၢတ်ႈလၢမ်းဝႃႈ ဝႅၼ်တူၵ်းၶူဝ် ႁဵတ်းၼႆၶႃႈ။ ၽိူဝ်ႇမိူဝ်ႈဝၢႆးဝၼ်းၼႆႉ ဝၢႆးဝၼ်းၼႆႉၵေႃႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးဝႃႈ မၼ်းၼၢင်းၼႆႉ လႆႈဝႅၼ်တူၵ်းၼမ်ႉၵႂႃႇ ႁႅဝ်ၵေႃႈ ၸဝ်ႈၼႃႈတီႈၶဝ်ၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ်မၼ်းၼၢင်းယဝ်ႉၼႆၶႃႈၼေႃႈ။ ၵေႃႈပွင်ႇဝႃႈ မၼ်းၼၢင်းၼႆႉ ဝႅၼ်တူၵ်းၶူဝ်ၼမ်ႉပိင်း တီႈၶူဝ်ပႃႇလႅတ်ႇႁေ ယဝ်ႉၵေႃႈ လူႉသဵင်ႈသၢႆၸႂ်ၵႂႃႇယဝ်ႉၼႆၶႃႈၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ်မၼ်းယဝ်ႉၼႆၶႃႈ။ ၵမ်းၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ မၼ်းၼၢင်းၼႆႉၶႃႈၼႃႇ ပဵၼ်ဝႆႉတၢင်းပဵၼ်ၶီႈငဝ်မွင်ႈၸႂ် ၶတ်းၸႂ်ၶႃႈႁႅမ်တူဝ်ၸဝ်ႈၵဝ်ႇတၢႆမႃးယဝ်ႉ လၢႆပွၵ်ႈလၢႆၵမ်းၼႆၶႃႈဢေႃႈ။ ၼႃႇ တီႈပူၼ်ႉမႃးၼၼ်ႉၼႆႉၵေႃႈ ဢူၺ်းၵေႃႉဢူၺ်းသေႇဝႃႈ ယၢတ်ႈပီႈၼွင်ႉၼႆႉၵေႃႈ ပၼ်ႁႅင်းၸႂ်မၼ်းလႄႈ လုမ်းလႃးတူၺ်းထိုင်မၼ်းယူႇတႃႇသေႇၼႆၶႃႈၼႃႇ။ ႁႅဝ်ၵေႃႈ မိူဝ်ႈဝႃးၼႆႉ မၼ်းၼၢင်းၵေႃႈ လႆႈႁၢႆဢွၵ်ႇႁိူၼ်းၵႂႃႇႁေ လိုၼ်းသုတ်းၵေႃႈ ပဵၼ်လူႉသဵင်ႈသၢႆၸႂ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆ တၢင်းပဵၼ်ဢၼ်ၼႆႉၼႆႉၶႃႈၼႃႇ တၢင်းပဵၼ်ၶီႈငဝ်မွင်ႈၸႂ်ၼႆႉ မိူဝ်ႈလဵဝ်ၼႆႉ ပိူၼ်ႈပဵၼ်ၵၼ်ၼမ်ၶႃႈဢေႃႈ။ ၵူၼ်းၼုမ်ႇၸိူဝ်းၼႆႉၶႃႈၼႃႇ ၵူၼ်းၼုမ်ႇၵူၼ်းၵမ်ႇ မၢဝ်ႇမၢဝ်ႇသၢဝ်သၢဝ် လႄႈၸိူဝ်းၼႆႉ ပဵၼ်ၼမ်ၶႃႈဢေႃႈ။ ယွၼ်ႉပဵၼ်ဢီႈသင်လႄႈ မၼ်းပဵၼ်ဢႃႇၼႆ ယွၼ်ႉပိူဝ်ႈသင်လႄႈ ၵူၼ်းပဵၼ်ၸိူင်ႉၼႆလႃႇၼႆ မၼ်းပဵၼ်ယွၼ်ႉပိူဝ်ႈဝႃႈ ၵူၼ်းမၢင်ၵေႃႉၼႆႉၶႃႈၼႃႇ မၼ်းၵေႃႈလီဢၢမ်းမဵဝ်းၼိုင်ႈၶႃႈၼႄႇ ပီႈၼွင်ႉႁဝ်း ၼႂ်းမိူင်းၵူၼ်းၼႆႉၶႃႈ။ ၶႃႈယုမ်ႇယမ်ဝႃႈ မၢင်ၵေႃႉၵေႃႈတေယၢမ်ႈပဵၼ်ၼႃႇ တူဝ်ၸဝ်ႈၵဝ်ႇတေယၢမ်ႈပဵၼ် မၢင်ၵေႃႉၵေႃႈတေယၢမ်ႈႁၼ်ပိူၼ်ႈႁႂ်ႈၼႆႉ ၵိူတ်ႇပဵၼ်ၵူၼ်းမႃးၼႆႉ ၸဵမ်မိူဝ်ႈၵေႃႉလဵၵ်ႉၶႃႈ ဢမ်ႇႁူပ်ႉထူပ်းၺႃးလွင်ႈဢွင်ႇမၢၼ်ၼႂ်းၸၢတ်ႈပၢၼ်သေပွၵ်ႈ ႁဵတ်းၸိူင်ႉၼႆ ႁဵၼ်းၵေႃႈဢမ်ႇဢွင်ႇၵၢၼ် ႁဵၼ်းၵေႃႈဢမ်ႇဢွင်ႇၵၢၼ် တၢင်းႁၵ်ႉၵေႃႈဢမ်ႇပဵၼ်ၸႂ် ယဝ်ႉၵေႃႈ ၵၢၼ်ငိုၼ်းၵေႃႈဢမ်ႇလီ ၵၢၼ်ငၢၼ်းၵေႃႈဢမ်ႇၶႅမ်ႉ ႁဵတ်းၼႆ မၢင်ၵေႃႉၼႆႉ ႁူဝ်း ထူပ်းပၼ်ႁႃဢၼ်ၼိုင်ႈယဝ်ႉဢၼ်ၼိုင်ႈ ဢမ်ႇယဝ်ႉဢမ်ႇဝႆႉသေပွၵ်ႈ ႁဵတ်းၼႆ ထိုင်တီႈ ပဵၼ်ၵႂႃႇတၢင်းပဵၼ်ၶီႈငဝ်မွင်ႈၸႂ်။ လွင်ႈတၢင်းတီႈဢၼ်ႁဵတ်းႁႂ်ႈၵူၼ်းႁဝ်းၶႃႈ ပဵၼ်တၢင်းပဵၼ်ၶီႈငဝ်မွင်ႈၸႂ်ၼႆႉၵေႃႈ မၼ်းလုၵ်ႉမႃးၸိူဝ်းၼႆႉဝႃႈ ၵူႈၵေႃႉၼႃႇ။ ၵမ်းၼႆႉ ႁဝ်းတေၶႂ်ႈယွၼ်းဢၢၼ်ႇၼႄပၼ်ပီႈၼွင်ႉၶႃႈ ဢိတ်းၼိုင်ႈ ပီႈၼွင်ႉၶႃႈၵေႃႈ တေၶႂ်ႈႁူႉၶႃႈၼေႃႈဝႃႈ မၼ်းၼၢင်းတႅမ်ႈလိၵ်ႈဝႆႉတီႈၼိူဝ်ၾဵတ်ႉသ်ပုၵ်ႉမၼ်းၼၢင်းၼၼ်ႉ ဝႃႈၸိူင်ႉႁိုဝ်ၼႆၶႃႈၼေႃႈ။ မၼ်းၼၢင်းတႅမ်ႈဝႃႈၸိူင်ႉၼႆၶႃႈဝႃႈၼႃႇ ႁၵ်ႉပေႃႈႁၵ်ႉမႄႈတႄႉတႄႉၶႃႈဢေႃႈ။ ၵူၺ်းၵႃႈဝႃႈ လုၵ်ႈႁဵတ်းႁႂ်ႈပေႃႈမႄႈၼႆႉ လႆႈၼႅင်ၸႂ်မႃး ယဝ်ႉပွၵ်ႈၼိုင်ႈ ယဝ်ႉပွၵ်ႈၼိုင်ႈ ဢမ်ႇယဝ်ႉဢမ်ႇဝႆႉသေပွၵ်ႈၼႆၶႃႈဝႃႈၼႃႇ။ လုၵ်ႈၼႆႉ ဢမ်ႇထုၵ်ႇလီၵိူတ်ႇမႃးပဵၼ်တူဝ်ပၼ်ႁႃသုၵ်ႉယုင်ႈ ႁဵတ်းႁႂ်ႈပေႃႈမႄႈလႆႈသုၵ်ႉၸႂ်ၼႆဝႃႈ လုၵ်ႈယွၼ်းၼွမ်း မိူဝ်ႈလဵဝ်ၼႆႉၼႆႉ ပီႈၼွင်ႉမိူဝ်ႇလႄႈ တင်းႁူဝ်ၶႆႈႁူဝ်မဝ်း ယွၼ်ႉပိူဝ်ႈလုၵ်ႈဢၼ်လႆႈၵိူတ်ႇမႃးၼႆၶႃႈဝႃႈၼေႃႈ။ ဢီႈသင်တီႈလုၵ်ႈၼႆၶႃႈဝႃႈၼႃႇ ႁဵတ်း ဢၼ်ဢမ်ႇလီ ဝွတ်ႈၵၢမ်ႇတေႃႇပေႃႈမႄႈၼႆၵေႃႈ ယွၼ်းႁႂ်ႈပေႃႈမႄႈၼၼ်ႉ ပွႆႇဝၢင်းၶႂၢင်းပၼ်လုၵ်ႈသေၵမ်း ၼႆၼေႃႈ။ လိုၼ်းသုတ်းၼႆႉ ၶႂ်ႈလၢတ်ႈပီႈၼွင်ႉဝႃႈ ယွၼ်းၼွမ်းတီႈပဵၼ်တူဝ်ပၼ်ႁႃ ဢဝ်ပၼ်ႁႃမႃးပၼ်ယူႇတႃႇသေႇ ယွၼ်းၼွမ်းၶႃႈ ၼႆဝႃႈ။ သင်ဝႃႈၸၢတ်ႈၼႃႈမီးတႄႉ ပေႃးၼႆၸိုင် ဢမ်ႇၶႂ်ႈယွၼ်းၵိူတ်ႇပဵၼ်ၵူၼ်းယဝ်ႉ ၼႆဝႃႈၼႃႇ။ ပေႃးၸၢတ်ႈၼႃႈမီးတႄႉ ယွၼ်းဢမ်ႇၶႂ်ႈၵိူတ်ႇယဝ်ႉၼႃႇၼေႃႈ၊ ဢမ်ႇၵိူတ်ႇမႃးယဝ်ႉ ၼႆဝႃႈၼႃႇ။ ၵူၺ်းၵႃႈဝႃႈ ဢမ်ႇဝႃႈတေပဵၼ်ၸၢတ်ႈလႂ်လႂ်ၵေႃႈယဝ်ႉၶႃႈ ယွၼ်းႁႂ်ႈလုၵ်ႈၼႆႉ တွင်းၼႃႈပေႃႈမႄႈလႆႈ၊ လုၵ်ႈတေလုမ်းလႃး ႁၵ်ႉသႃၵႅတ်ႇၵင်ႈ လုမ်းလႃးပေႃႈမႄႈ ၵူႈၸၢတ်ႈ ၵူႈၸၢတ်ႈၵႂႃႇ ၼႆဝႃႈၼႃႇ။ ယွၼ်းႁႂ်ႈလုၵ်ႈလႆႈတွပ်ႇတႅၼ်းၵုင်ႇမုၼ်တီႈဢၼ်ယိင်ႈယႂ်ႇၼႆႉ ၼႆၼေႃႈ၊ တွပ်ႇတႅၼ်းၵုင်ႇမုၼ်ပေႃႈမႄႈၼႆၶႃႈ။ လုၵ်ႈႁၵ်ႉပေႃႈမႄႈၶႃႈၼႃႇ လႄႈ ႁၵ်ႉတႄႉႁၵ်ႉဝႃႈ ႁၵ်ႉတႄႉႁၵ်ႉဝႃႈယဝ်ႉၶႃႈဢေႃႈ။ သိုပ်ႇၼႆႉၵႂႃႇၵေႃႈ ပေႃႈမႄႈလုမ်းလႃးတူၺ်းထိုင်ပၢႆးယူႇလီၶႃႈၼႃႇ။ ယႃႇပေမႃးႁွင်ႉႁႆႈလႄႈ ၼႅင်ၸႂ် ယွၼ်ႉပိူဝ်ႈဝႃႈလုၵ်ႈၵေႃႉၼႆႉ ၼေႃႈ။ ယႃႇပေမႃးတိူဝ်ႉၸႂ်ဢီႈသင် ယွၼ်ႉပိူဝ်ႈဝႃႈလုၵ်ႈၵေႃႉၼႆႉ ယႃႇပေႁႆႈၶႃႈၼႃႇ။ ပေႃႈမႄႈၵေႃႈ ယင်းမီးလုၵ်ႈလုၵ်ႈထႅင်ႈပဵၼ်ႁႃႈၵေႃႉလုၵ်ႈၵွၼ်ႇၶႃႈလူး။ ၵွပ်ႈၼၼ်လႄႈ ယွၼ်ႉပိူဝ်ႈလုၵ်ႈႁေ ယႃႇပေမႃးႁွင်ႉႁႆႈလႄႈ မွင်ၸႂ်ၸွမ်းဢီႈသင်ၼႃႇ ၼႆဝႃႈၼႃႇ။ လုၵ်ႈႁၵ်ႉပေႃႈမႄႈတႄႉတႄႉဢေႃႈ၊ ယဝ်ႉၵေႃႈ ႁၵ်ႉလိူဝ်သေပိူၼ်ႈ ႁၵ်ႉသုတ်းၼႂ်းလူၵ်ႈလုမ်ႈၾႃႉယဝ်ႉၶႃႈ။ ယွၼ်းၼွမ်းတီႈႁဵၼ်းဢမ်ႇယဝ်ႉ ၸွမ်းၼင်ႇဢၼ်ပေႃႈမႄႈယိူင်းဢၢၼ်းဝႆႉၼၼ်ႉ၊ ယွၼ်းၼွမ်းတီႈၶႂ်ႈပဵၼ်ပလိၵ်ႈ ၵူၺ်းၵႃႈဝႃႈ ၵႂႃႇတွပ်ႇတႃႇတေပဵၼ်ပလိၵ်ႈၵေႃႈ သမ်ႉဢမ်ႇလႆႈ။ ယွၼ်းၼွမ်း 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 ၼႆဝႃႈၼႃႇ။ မိူဝ်ႈလဵဝ်ႁိူဝ်ႉၼႃႇယဝ်ႉ ဢမ်ႇႁူႉတေသိုပ်ႇၸၢတ်ႈပၢၼ်ၵႂႃႇၸိူင်ႉႁိုဝ်။ ၵိူတ်ႇမႃးၼႂ်းၸၢတ်ႈပၢၼ်ၵေႃႈ ဢမ်ႇမီးလွင်ႈဢွင်ႇမၢၼ်သင်သေမဵဝ်းၼႃႇ ၼႆဝႃႈၼေႃႈ။ ပဵၼ်လုၵ်ႈတီႈဢမ်ႇၵျႃႉ ဢမ်ႇၼႃႉ ဢမ်ႇၶႅၼ်ႇၼၼ်ႉၼႃႇၼေႃႈ။ ပဵၼ်လုၵ်ႈတီႈဢမ်ႇဢွင်ႇမၢၼ်ဢီႈသင်သေမဵဝ်း ၼႆဝႃႈ။ မၼ်းၼၢင်းၵေႃႈတႅမ်ႈၸိူင်ႉၼႆၶႃႈ၊ တႅမ်ႈၵႂၢမ်းၼႂ်းဢူၵ်းၼႂ်းၸႂ်ဝႆႉၸိူင်ႉၼႆ ႁႄႉၵေႃႈ ၵွၼ်ႇတီႈမၼ်းၼၢင်းတေႁၢႆတူဝ်ဢွၵ်ႇႁိူၼ်းၵႂႃႇၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းၼႆႉတႄႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ပဵၼ်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈတေဝူၼ်ႉဝႃႈ ၵူၼ်းႁဝ်းၶႃႈၵိူတ်ႇမႃးၼႆႉ ၵုသူဝ်ႇၵေႃႉၵေႃႉမၼ်းၵေႃႈဢမ်ႇမိူၼ်ၵၼ်ၼႆ တေပႃးလူၺ်ႈၵုသူဝ်ႇၵၢမ်ႇပႃႇရမီႇႁိုဝ် ဢမ်ႇၼၼ်ၵေႃႈ ပဵၼ်ယွၼ်ႉပိူဝ်ႈဝႃႈ လွင်ႈႁဵတ်းသၢင်ႈၼႂ်းၸၢတ်ႈၼႆႉႁိုဝ် လႄႈၸိူင်ႉၼႆ။ ဢၼ်ၼႆႉၼႆႉ ပေႃးႁဵတ်းဝၼ်းဝၼ်းၶႃႈၵေႃႈ တေၶတ်းၸႂ်ႁႃၶေႃႈမုၼ်းၶႃႈၼႃႇ မႃးဢုပ်ႇမႃးလၢတ်ႈမႃးသျႄးၼႄပၼ်ပီႈၼွင်ႉၶႃႈ။ ၼင်ႇႁိုဝ်ႁဝ်းၶႃႈတေပဵၼ်ၵူၼ်းဢွင်ႇမၢၼ်ၼႂ်းၸၢတ်ႈပၢၼ်ၼႆႉ ႁဝ်းတေလႆႈမီးတၢင်းယၢမ်ႈၸိူင်ႉႁိုဝ် ႁဝ်းတေလႆႈဝႆႉဝၢင်းၸႂ်ၸိူင်ႉႁိုဝ် လႄႈၸိူင်ႉၼႆ ဢၼ်ၼႆႉမၼ်းမီးလွၵ်းလၢႆးမၼ်း တေႁႃသေမႃးသျႄးၼႄၵၼ် မႃးဢုပ်ႇမႃးလၢတ်ႈၼႄၵၼ် ၼႆၶႃႈဢေႃႈ။ မၼ်းမီးၼႃႇၼေႃႈ ၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ မၢင်ၵေႃႉၼႆႉ ၵၢမ်ႇလီၼႃႇ ၵိူတ်ႇမႃးၵေႃႈ ပၢႆးပိင်ႇၺႃႇၵေႃႈဢွင်ႇမၢၼ် ပွင်ႇဝႃႈမၼ်းၵေႃႈႁဵၼ်းလီၵေႃႈၶႅၼ်ႇၼႃႇၼၼ်ႉၶႃႈၼႃႇၼေႃႈ။ ႁဵၼ်းလီၵေႃႈၵတ်ႉၶႅၼ်ႇ ယူႇႁူင်းႁဵၼ်းၵေႃႈၵတ်ႉၶႅၼ်ႇၼႃႇ ပၢၼ်ႁဵတ်းၵၢၼ်ၼႆႉၵေႃႈ လႆႈၵၢၼ်လႆႈငၢၼ်းလီ ပေႃးၵၢၼ်ငၢၼ်းလီၵေႃႈ ၼႄႉၼွၼ်း ၵၢၼ်ငိုၼ်းၵေႃႈလီၸွမ်းမႃး ၵၢၼ်တၢင်းႁၵ်ႉၵေႃႈလီ ၵၢၼ်ၼႃႈႁိူၼ်းၵေႃႈလီၼႆႉ မၼ်းၵေႃႈၵဵဝ်ႇၼၼ်ႉၼႃႇ ၵူၼ်းႁဝ်းၼႆႉ။ ၵူၺ်းၵႃႈဝႃႈ မၢင်ၵေႃႉၼႆႉသမ်ႉ ၵၢၼ်ႁဵၼ်းၵေႃႈဢမ်ႇလီ မၼ်းမီး မၢင်ၵေႃႉၼႆႉၵေႃႈ ႁဵၼ်းလိၵ်ႈၵေႃႈဢမ်ႇၵျေႃႇဢမ်ႇမူၼ်ႈ ႁဵၼ်းလိၵ်ႈဢမ်ႇထိုင်လႂ် ႁဵၼ်းလိၵ်ႈၵေႃႈဢမ်ႇၶိုတ်းပိူၼ်ႈ ယဝ်ႉၵေႃႈ ႁဵၼ်းလိၵ်ႈၵေႃႈဢမ်ႇယဝ်ႉၵျွင်း ႁဵတ်းၸိူင်ႉၼႆၵေႃႈမီး။ ႁဵၼ်းလိၵ်ႈယဝ်ႉ ထိုင်ပၢၼ်ႁဵတ်းၵၢၼ်ၵေႃႈ ဢမ်ႇလႆႈၵၢၼ်ငၢၼ်းလီ ႁဵတ်းၸိူင်ႉၼႆၵေႃႈမီးၼေႃႈ။ ၵၢၼ်ငၢၼ်းဢမ်ႇပဵၼ်ၵၢၼ် ဢမ်ႇႁဵတ်း ၵၢၼ်ငၢၼ်းၵေႃႈဢမ်ႇလႆႈလီ တၢင်းႁၵ်ႉၵေႃႈသမ်ႉဢမ်ႇလီထႅင်ႈၼႆႉ မၼ်းႁဵတ်းႁႂ်ႈသုၵ်ႉဢူၵ်းသုၵ်ႉၸႂ်ႁႅင်းၼႃႇ ယဝ်ႉၵေႃႈ ထိုင်တီႈႁဵတ်းႁႂ်ႈပဵၼ်တၢင်းပဵၼ် ၶီငဝ်မွင်ၸႂ်ၼၼ်ႉၼႃႇ ပဵၼ်ဝႆႉႁဵတ်းၼႆၶႃႈဢေႃႈ။ ၸၢတ်ႈပၢၼ်ပီႈၼွင်ႉၶႃႈလူး ပဵၼ်ႁိုဝ်ပဵၼ်ႁႃၽွင်ႈ ၶႂ်ႈဢုပ်ႇၶႂ်ႈလၢတ်ႈၶႂ်ႈသျႄးၼႄၸိူင်ႉႁိုဝ်ၵေႃႈ လၢတ်ႈၼႄၵၼ်လႆႈၶႃႈၼႃႇ။ ႁဝ်းၶႃႈပီႈၼွင်ႉ ပၼ်ဢဵၼ်ပၼ်ႁႅင်းၵၼ်။ ၶၢဝ်ႇသၢႆမွၵ်ႇႁွမ်တႄႉၵေႃႈ ၶႂ်ႈပၼ်ႁႅင်းၵူႈၵေႃႉဝႃႈ ဢမ်ႇဝႃႈႁဝ်းၶႃႈတေၵိူတ်ႇမႃးပဵၼ်ဝႆႉၸိူင်ႉႁိုဝ်ၵေႃႈယဝ်ႉ ပၢႆးဝူၼ်ႉႁဝ်းၼႆႉ လမ်ႇလွင်ႈၶႃႈၼႃႇ။ ပၢႆးဝူၼ်ႉၶွင်ႁဝ်း လွင်ႈဝႆႉဝၢင်းၸႂ်ႁဝ်း ပေႃးယဝ်ႉၵေႃႈ ၵၢၼ်တီႈႁဝ်းၶႃႈႁပ်ႉသိုဝ်ႇ ႁပ်ႉသိုဝ်ႇၼႆႉ လမ်ႇလွင်ႈၼႃႇ။ ပေႃးမိူၼ်ၸိူင်ႉႁဝ်းၶႃႈထွမ်ႇလွင်ႈၼႆႉ မၼ်းႁႂ်ႈႁဝ်းၶႃႈမီးႁႅင်းၸႂ်ၼႆႉ မၼ်းတေလီတေႃႇၼႃႈၸၢတ်ႈပၢၼ်ႁဝ်း။ ပေႃးႁဝ်းၶႃႈၵႂႃႇထွမ်ႇမႅၼ်ႈၺႃး ၵႂႃႇတူၺ်းၺႃး ဢၼ်တိူဝ်ႉၸႂ် ၸႂ်တူၵ်းၼႆၸိုင် ႁဝ်းၵေႃႈတေတိူဝ်ႉၸႂ် ယဝ်ႉၵေႃႈၸႂ်တူၵ်း ၶႅၼ်းၼၼ်ႉၼၼ်ႉၶႃႈၼႃႇၼေႃႈ။ တူင်ႇဝူင်းၵူၼ်း ဢူၺ်းၵေႃႉဢူၺ်းသီႈ ၸိူဝ်းၼႆႉ လမ်ႇလွင်ႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၶႃႈၼေႃႈ။ မႂ်ႇသုင်ၶႃႈ။